မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ၵူၼ်းမိူင်းဢမေႇရိၵၢၼ်ႇ တေၼႄၵၢင်ၸႂ်ပွၵ်ႈၵမ်းယႂ်ႇ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းမိူင်းဢမေႇရိၵၢၼ်ႇ မီးၽႅၼ်တေၼႄၵၢင်ၸႂ်ပွၵ်ႈၵမ်းယႂ်ႇ ပႃႈတႂ်ႈၸိုဝ်ႈ No King ၶႃႈ။ ဢၼ်မီးတီႈပွင်ႇၵႂၢမ်းမၢႆဝႃႈ ဢမ်ႇဢဝ် ဢမ်ႇမီး ၶုၼ်ႁေႃၶမ်းၼႆဢေႃႈ။ ပၢင်ၼႄၵၢင်ၸႂ်ၼႆႉတႄႉၵေႃႈ ႁၢင်ႈႁႅၼ်းတေၸတ်းႁဵတ်းၼႂ်းဝၼ်းသဝ်တေမႃးၼႆႉၶႃႈ။ ပၢင်ၼႄၵၢင်ၸႂ်ၼႆႉ တေၸတ်းႁဵတ်းယူႇမွၵ်ႈ 3000 တီႈ ပတ်းပိုၼ်ႉတူဝ်ႈမိူင်းၶႃႈ။ ပိူဝ်ႈတႃႇသၢၼ်ၶတ်းလွင်ႈႁဵတ်းတၢင်းသၢင်ႈ ၸွမ်ၸိုင်ႈထရမ်ႉ လႄႈ ပိူင်ပေႃႇလသီႇပၢၼ်လူင်ပွင်ၸိုင်ႈမိူဝ်ႈလဵဝ်ၼႆႉ ဢထိၵပိူင်လူင်မၼ်းၼႆႉတႄႉၵေႃႈ ဢၼ်လႆႈၵႂႃႇပိုတ်ႇပၢင်တိုၵ်းတီႈမိူင်းဢီႇရၢၼ်ႇၼၼ်ႉၼႆဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ၸုမ်းၽူႈၸတ်းပွင်ပဵၼ်လၢတ်ႈၼႄဝႃႈ လွင်ႈၼႄၵၢင်ၸႂ်ပွၵ်ႈၵမ်းၼႆႉတႄႉၵေႃႈ တေလႆႈဝႃႈပဵၼ်ပၢင်ၼႄၵၢင်ၸႂ်ပွၵ်ႈၵမ်းယႂ်ႇတီႈသုတ်း ၼႂ်းပိုၼ်းၵေႃႈဝႃႈလႆႈၼႆဢေႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ လႆႈႁူႉဝႃႈ မၼ်းမီးၵူၼ်းတင်းၼမ်တင်းလၢႆ တီႈဢၼ်ဢမ်ႇပဵင်းပေႃးႁၢၼ်ႉၸႂ် တေႃႇလွင်ႈႁဵတ်းတၢင်းသၢင်ႈၶွင်ၸွမ်ၸိုင်ႈ လႄႈ ပႃးၸဵမ်ပိူင်ပေႃႇလသီႇလူင်ပွင်ၸိုင်ႈပၢၼ်မိူဝ်ႈလဵဝ်ၼႆႉၼႆဢေႃႈ။ ဢွၼ်ၼႃႈၼႆႉ ပၢင်ၼႄၵၢင်ၸႂ် No King ၼႆႉၵေႃႈ ယၢမ်ႈၸတ်းႁဵတ်းမႃးယဝ်ႉၶႃႈ။ မိူဝ်ႈၽွင်းလိူၼ်ထူၼ်ႈ 6 လႄႈ လိူၼ်ထူၼ်ႈ 10 ပီ 2025 တီႈပူၼ်ႉမႃးၼၼ်ႉ မိူဝ်ႈၽွင်းၼၼ်ႉၵေႃႈ မီးၵူၼ်းမႃးၶဝ်ႈႁူမ်ႈၼႆႉ ၼပ်ႉဢၢၼ်ႇႁူဝ်လၢၼ်ႉမၼ်းၼႆဢေႃႈ။ လွင်ႈဢၼ်ပၢင်ၼႄၵၢင်ၸႂ် No King တေၸတ်းႁဵတ်းထႅင်ႈၼႂ်းပွၵ်ႈၵမ်းၼႆႉၵေႃႈ မၼ်းၼႄႁႂ်ႈႁၼ်ဝႃႈ ၵူၼ်းဝၢၼ်ႈၵူၼ်းမိူင်း ဢမ်ႇပဵင်းပေႃးႁၢၼ်ႉၸႂ် တေႃႇပိူင်ပေႃႇလသီႇဢၼ်ၼႆႉၼႆႉ မၼ်းၶႂ်ႈမီးၼမ်ဝႆႉဝႃႈ ႁဵတ်းၸိူင်ႉၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢႃႇၸၢၼ်ႇသီႇရႃႇ ဢွၵ်ႇဝႆႉၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းတီႈမိူင်းတႆးၼႆဢေႃႈ။ မႃးထွမ်ႇတူၺ်းၶၢဝ်ႇငၢဝ်းတီႈဝဵင်းမိူင်းပၼ်ႇၶႃႈ။ ၽူႈလၵ်ႉၶဝ်ႈႁိူၼ်းလင်ၼိုင်ႈ တီႈမိူင်းပၼ်ႇ ပႃးၵႂႃႇၶမ်း 62 ၵႅပ်ႈ လႄႈ ငိုၼ်း 10 သႅၼ်ပၢႆ။ တီႈဝဵင်းမိူင်းပၼ်ႇ မိူင်းတႆးပွတ်းၸၢၼ်းၼၼ်ႉ မီးႁိူၼ်းလင်ၼိုင်ႈ ၺႃးၵူၼ်းႁၢႆႉလၵ်ႉၶဝ်ႈႁိူၼ်းသေ ဢဝ်ၵႂႃႇၶမ်းၼမ်ႉၼၵ်း 62 ၵႅပ်ႈ လႄႈ တင်းငိုၼ်း 10 သႅၼ်ပၢႆၼႆယဝ်ႉၶႃႈ။ ၵူၼ်းမိူင်းပၼ်ႇလၢတ်ႈၼႄတီႈၸုမ်းငဝ်းႁၢင်ႈသဵင်တႆးဝႃႈ မိူဝ်ႈၶမ်ႈဝၼ်းထီႉ 16 လိူၼ်ထူၼ်ႈ 3 ပီ 2026 ပူၼ်ႉမႃးၼႆႉ မီးၸုမ်းၵူၼ်းႁၢႆႉလၵ်ႉၶဝ်ႈၸူၼ်ႁိူၼ်း ၼၢင်းၶမ်းလႃႈ ပွၵ်ႉ 10 ယူႇတၢင်းလင်ႁူင်းႁဵၼ်း ၽၢႆႇၼႃႈၵျွင်းမူၺ်တေႃႇ လႆႈၵႂႃႇၶမ်း 62 ၵႅပ်ႈ ဢိၵ်ႇတင်းငိုၼ်းထႅင်ႈ 15 သႅၼ်ပျႃး။ မိူဝ်ႈၶမ်ႈၼၼ်ႉ ၼၢင်းၶမ်းလႃႈ ဢႃႇယု 40 ပၢႆ ယူႇဝႆႉတင်းလုၵ်ႈၸၢႆးလႄႈ လုၵ်ႈယိင်းဢွၼ်ႇသွင်ၵေႃႉၵူၺ်း။ ၵူၼ်းႁၢႆႉယႃႉၽၵ်းတူႁူးလႅင်း လၵ်ႉၶဝ်ႈႁိူၼ်းယၢမ်းၵၢင်ၶိုၼ်းလိုၵ်ႉ ပဵၼ်ႁိူၼ်းသွင်ၸၼ်ႉ မႅၼ်ႈၽွင်းၸဝ်ႈႁိူၼ်းၼွၼ်းလပ်းယူႇဝႆႉတီႈၼႂ်းႁွင်ႈၼိုင်ႈ။ ငိုၼ်းၶမ်းၶဝ်သမ်ႉသႂ်ႇတိူၵ်ႈၶတ်းသေႃးဝႆႉထႅင်ႈႁွင်ႈၼိုင်ႈ။ ထိုင်မိူင်းလႅင်းမႃး ၶဝ်လႆႈႁၼ်ႁွႆးၵူၼ်းႁၢႆႉ ၶဝ်ႈယႃႉသွၵ်ႈတဝ်ၶူဝ်းႁိူၼ်း ပေႃးမၢၵ်ႇမီးမၢၵ်ႇမိူဝ်လူင်ၵႂႃႇသဵင်ႈ ၽိူဝ်ႇၶဝ်ႈတူၺ်းတိူၵ်ႈသႂ်ႇဝႆႉ ငိုၼ်းၶမ်းၼၼ်ႉၼႆၵေႃႈ ထုၵ်ႇယႃႉၵွႆ။ ငိုၼ်းၶမ်းဢၼ်မီးၼႂ်းမၼ်းၼႆၵေႃႈ ႁၢႆလၢႆၵႂႃႇမူတ်း ဢမ်ႇလိူဝ်သင်။ မိူဝ်ႈလဵဝ် တူဝ်ၸဝ်ႈႁိူၼ်း ၼၢင်းၶမ်းလႃႈ တေလႆႈဝႃႈ သုၵ်ႉၸႂ်မႆႈၸႂ်ဝႆႉ ၵွပ်ႈပိူဝ်ႈဝႃႈ ၶမ်းဢၼ်ၺႃးလၵ်ႉၸူၼ်ၵႂႃႇၼၼ်ႉ ပႃးဝႆႉၶမ်း ၵေႃႉပဵၼ်မႄႈ ႁဵတ်းၵၢၼ်ယူႇတၢင်းၼမ်ႉၸၢင် လႄႈ ပႃးၶမ်းၼွင်ႉယိင်း ႁဵတ်းၵၢၼ်ယူႇတီႈမိူင်းထႆး။ လွင်ႈၼႆႉ ၶဝ်လႆႈတိူင်ႇလၢတ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းယူႇသေတႃႉ ၵူၺ်းၵႃႈဝႃႈ ၶၢဝ်းယၢမ်းပူၼ်ႉၵႂႃႇ 12 ဝၼ်းယဝ်ႉ ဢမ်ႇလႆႈႁူႉႁၼ်လွင်ႈၶိုပ်ႈၼႃႈသင်ၼႆဢေႃႈ။ ၵူၼ်းထဝ်ႈၵေႃႉၼိုင်ႈ ယူႇၼႂ်းဝဵင်းမိူင်းပၼ်ႇ လၢတ်ႈၼႄဝႃႈ မိူဝ်ႈလဵဝ် ၼႂ်းဝဵင်းမိူင်းပၼ်ႇၼႆႉ မီးၵူၼ်းတၢင်ႇဝၢၼ်ႈတၢင်ႇမိူင်း ပၢႆႈၶၢႆႉမႃးယူႇၼမ်၊ ၵူၼ်းၶီႈလဝ်ႈၶီႈယႃႈ ၵူၼ်းဢမ်ႇမီးၵၢၼ်မီးငၢၼ်းၼႆၵေႃႈၼမ်။ လွင်ႈယူႇလွင်ႈသဝ်း လႆႈဝႆႉသတိတႄႉတႄႉယဝ်ႉ။ မိူဝ်ႈပူၼ်ႉမႃးဢမ်ႇႁိုင်ၼႆႉၵေႃႈ ႁိူၼ်းၼႂ်းပွၵ်ႉ 10 ၵူၺ်းၼင်ႇၵဝ်ႇ မီးၵူၼ်းႁၢႆႉ ၶဝ်ႈလၵ်ႉဢဝ် တိူၵ်ႈဝႆႉငိုၼ်း တိူၵ်ႈသဵပ်ႉ ယွင်ႈဢဝ်ၵႂႃႇပႃးတိူၵ်ႈမၼ်း ၸိူင်ႉၼႆဢေႃႈ။ တီႈဝဵင်းမိူင်းပၼ်ႇၼႆႉ ၼႂ်းဝဵင်းမီးပလိၵ်ႈႁၢၼ်လႄႈ သိုၵ်းမၢၼ်ႈယူႇသဝ်းဝႆႉ။ ၽၢႆႇၼွၵ်ႈဝဵင်းသမ်ႉ မီးၸုမ်းသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA တူင်ႉၼိုင်ဝႆႉ။ ၽၵ်းတူတၢင်းၶဝ်ႈဝဵင်း မီးပလိၵ်ႈသိုၵ်းမၢၼ်ႈပႂ်ႉဝႆႉ ၼိူဝ်သဵၼ်ႈတၢင်းမိူင်းပၼ်ႇ တႃႈသၢင်း လႄႈ ၼိူဝ်သဵၼ်ႈတၢင်းမိူင်းပၼ်ႇ လၢင်းၶိူဝ်းသမ်ႉ မီးၸုမ်းသိုၵ်း RCSS ပႂ်ႉၵူတ်ႇထတ်းဝႆႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တၢင်ႇဝႆႉၶႃႈ။ ထွမ်ႇၶၢဝ်ႇႁူဝ်ၼႆႉယဝ်ႉၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းၶႃႈၼေႃႈ။ ပီႈၼွင်ႉၶႃႈ ထွမ်ႇ ပီႈၼွင်ႉၶႃႈ တူၺ်းၶႃႈၼႃႇ ၶမ်း 62 ၵျၢပ်ႈၼႆႉ ဢမ်ႇသွၼ်ႇဝႃႈဢေႇၼေႃႈ တေလႆႈဝႃႈ ၼမ်တႄႉၼမ်ဝႃႈ ၸိူင်ႉၼႆၼေႃႈ။ ၵေႃႈပဵၼ်ၸႂ်ဢမ်ႇလီၸွမ်းၶႃႈ။ မိူဝ်ႈလဵဝ်ၼႆႉတႄႉၵေႃႈ မၼ်းလူဝ်ႇသတိၼမ်ႁႅင်းၼႃႇဢႃးလႃးၶႃႈၼေႃႈ။ လွင်ႈငိုၼ်းလွင်ႈတွင်း လွင်ႈၶမ်းဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ မၼ်းၵေႃႈ ဢိင်ၼိူဝ်လၢႆလၢႆလွင်ႈၼေႃႈ။ ပႃးၸဵမ်ပၢႆးမၢၵ်ႈမီး ၵၢၼ်ႁႃၵိၼ်လဵင်ႉတွင်ႉၵေႃႈ ယၢပ်ႇဝႃႈသင်ဝႃႈၸိူဝ်းၼႆႉ။ ပေႃးယဝ်ႉၵေႃႈ ၶႂ်ႈယွၼ်းပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈ ပႃးဝႃႈ လွင်ႈသုၼ်ႇတူဝ်ၼႆႉၶႃႈၼႃႇ ပေႃးဝႃႈပဵၼ်လႆႈၼႆ ႁဝ်းၶႃႈယႃႇပေပေႃးပိုၼ်ၽႄႈၼိူဝ်ဢွၼ်ႊလၢႆႊႁႃႉ လၢတ်ႈၼႄပိူၼ်ႈ ၶႆႈၼႄပိူၼ်ႈ လႆႈၸိူင်ႉၼႆၼႆၶႃႈၼေႃႈ။ ဢေႃႈ မၢင်ၵေႃႉ မၢင်ၵေႃႉ တေလႆႈဝႃႈၸိူင်ႉႁိုဝ် ပိူၼ်ႈၵေႃႈတေၸိူၵ်ႈထၢမ်လွင်ႈသုၼ်ႇတူဝ်ၵၼ်ၶႃႈၼေႃႈ။ ၵူၺ်းၼႃႇ မၢင်ၵေႃႉ ပေႃးဢမ်ႇလၢတ်ႈၼႆၵေႃႈ ဢလူဝ်း ႁဵတ်းသင်ၵူၼ်းၵေႃႉၼၼ်ႉ ၶဝ်မီးၶႂၢမ်းလပ်ႉဢီႈသင် ပိူၼ်ႈထၢမ်လွင်ႈသုၼ်ႇတူဝ်ၵေႃႈဢမ်ႇလၢတ်ႈ လွင်ႈသုၼ်ႇတူဝ်မၼ်းၵေႃႈဢမ်ႇလၢတ်ႈ ပေႃးမၼ်းမီးၶႂၢမ်းလပ်ႉယဝ်ႉသင်ယဝ်ႉၼႆ ဢၼ်တႄႉမၼ်းယဝ်ႉ မၼ်းၸိုင်ဝႃႈမီးၶႂၢမ်းလပ်ႉဢီႈသင်ၶႃႈလူး။ ၵူၺ်းၵႃႈဝႃႈ မၼ်းပဵၼ်လွင်ႈၶူမ်ႇလူမ်ႈ လွင်ႈလွတ်ႈၽေးၶႃႈၼေႃႈ။ မိူၼ်ၸိူင်ႉတီႈၼွၵ်ႈမိူင်းၼႆႉ လွင်ႈသုၼ်ႇတူဝ်ၵၼ်ၸိူင်ႉၼႆၼႆႉ ပိူၼ်ႈတေဢမ်ႇပေႃးထၢမ် ဢမ်ႇပေႃးလၢတ်ႈလႄႈ ပိူၼ်ႈၵေႃႈဢမ်ႇပေႃးပိုၼ်ၽႄႈၸိူင်ႉၼႆဢေႃႈ။ ႁဵတ်းသင်ၼႆ တူဝ်ယၢင်ႇပိူင်တႅၵ်ႈမၼ်းၶႃႈ တေယွၼ်းၶႆႈၼႄၶႃႈၼႃႇ။ ႁိူၼ်းၼိုင်ႈလင်ၼႆႉ ႁဝ်းယူႇလၢႆၵေႃႉ မီးၵၼ်လၢႆၵေႃႉ ပေႃးပဵၼ်လႆႈၼႆ ဢမ်ႇလူဝ်ႇလၢတ်ႈႁႂ်ႈပိူၼ်ႈႁူႉၶႃႈ။ မိူၼ်ၸိူင်ႉ ပေႃးဝႃႈယူႇၵၼ်သွင်ၵေႃႉၼႆၵေႃႈ လူဝ်ႇလၢတ်ႈဝႃႈယူႇႁႃႈၵေႃႉၸိူင်ႉၼႆ။ ပေႃးဝႃႈႁိူၼ်းလင်မၢင်လင်ၶႃႈၼေႃႈ မီးဝႆႉၽူႈယိင်းၵေႃႉလဵဝ်ၼႆ လူဝ်ႇလၢတ်ႈဝႃႈမီးၽူႈၸၢႆးပႃးၸိူင်ႉၼႆ။ မၢင်ႁိူၼ်းၼႆႉ ပိူၼ်ႈလၢတ်ႈဝႃႈ ႁိူၼ်းႁဝ်းၼႆႉ မီးၵူၼ်းႁႃႈၵေႃႉၼႆၼႃႇ။ ဢၼ်တႄႉမၼ်းမီးႁႃႈၵေႃႉၵေႃႈပဵၼ်လႆႈၶႃႈ။ မီးပေႃႈမီးမႄႈ လုၵ်ႈၸၢႆးႁဝ်းၼႆႉပဵၼ်ပလိၵ်ႈ ဢမ်ႇၼၼ်ၵေႃႈ ပဵၼ်ၾၢႆႇၽူႈမီးပုၼ်ႈၽွၼ်းၼႆ ပိူၼ်ႈလၢတ်ႈႁဵတ်းၼႆၶႃႈၼႃႇ။ မၼ်းႁဵတ်းႁႂ်ႈပိူၼ်ႈၵူဝ်။ ပေႃးမိူၼ်ၸိူင်ႉဝႃႈ ႁဝ်းၵႂႃႇလၢတ်ႈၼႄပိူၼ်ႈသိုဝ်ႈသိုဝ်ႈယူဝ်းယူဝ်းႁႅင်းၼႃႇ ဢူဝ်း ႁိူၼ်းႁဝ်းၼႆႉ မီးၵူၼ်းထဝ်ႈၵူၺ်းၼႆၼႃႇ မီးပေႃႈထဝ်ႈ မီးမႄႈထဝ်ႈၵူၺ်း ႁိူၼ်းၼႆႉၵေႃႈ ဢလူဝ်း မီးၵေႃႉပဵၼ်မႄႈလုၵ်ႈယူႇၸွမ်းၵၼ်ၵူၺ်း သင်ၸိူင်ႉၼႆ ႁဝ်းဢမ်ႇႁူႉဝႃႈ ၵူၼ်းတီႈႁဝ်းၶႃႈၵႂႃႇလၢတ်ႈတေႃႇ ပေႃးဝႃႈလၢတ်ႈၼိူဝ်ဢွၼ်ႊလၢႆႊၼႆ ၶႅၼ်းၼႃႇၼႃႇ ၵူၼ်းတီႈပိူၼ်ႈထွမ်ႇႁဝ်းၼၼ်ႉ ၵူၼ်းတီႈပိူၼ်ႈႁၵ်ႉႁဝ်းၵေႃႈမီး ၵူၼ်းတီႈပိူၼ်ႈဢမ်ႇႁၵ်ႉႁဝ်းၵေႃႈမီး ၵူၼ်းတီႈပိူၼ်ႈၵျၢမ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ မၼ်းမီးၼႆၶႃႈ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ၶႃႈႁၼ်ထိုင်ဝႃႈပဵၼ်လွင်ႈတီႈလီၸမ် မၼ်းၸမ်တူဝ်ၶႃႈၼေႃႈ လီၾၢင်ႉၼႆၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းတႄႉၵေႃႈ ၸင်ႇၵွႆႈမႃးပိုၼ်ၽႄႈပၼ်ထႅင်ႈ ၼႂ်းတွၼ်ႈတၢင်းႁူႉၼမ်တၢင်းႁၼ်ၵႂၢင်ႈၶႃႈၼႃႇ။ ပႃးၸဵမ်လွင်ႈထွတ်ႇၶႅပ်းတိၼ် လွင်ႈဝႆႉၶႅပ်းတိၼ်ၸိူင်ႉၼႆၼႆႉ ႁိူၼ်းမၢင်လင်ၼႆႉၶႃႈၼႃႇ ၵူၼ်းမီးသွင်ၵေႃႉၼႆသေတႃႉ ပိူၼ်ႈတေဢဝ်ၶႅပ်းတိၼ်သွၵ်းတိၼ် ဝၢင်းဝႆႉၼႃႈႁိူၼ်းၼႆႉ သီႇႁႃႈၵူႈႁဵတ်းၼႆ ႁႂ်ႈၵူၼ်းတၢင်းၼွၵ်ႈတီႈဢၼ်ပိူၼ်ႈမႃးႁၼ် မၢင်ၶဝ်လႆႈတူၺ်းတီႈၶႅပ်းတိၼ်ၼေႃႈ။ ပေႃးဝႃႈၶႅပ်းတိၼ်ၼမ်ၼမ်ၼႆ ၶဝ်ၵေႃႈဝူၼ်ႉဝႃႈ ႁိူၼ်းလင်ၼႆႉ မီးၵူၼ်းၼမ်ၼႃႇၼႆ ၶဝ်ၵေႃႈတေပေႃးႁတ်းၶဝ်ႈႁႃႉသင်ႁႃႉ ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ လွင်ႈတူင်ႉၼိုင် မိူဝ်ႈလဵဝ်ၵေႃႈ ႁွတ်ႈထိုင်မႃး ၶိင်ႇၶၢဝ်းမၢႆယဝ်ႉၼႆၼေႃႈ။ SSPP SSA ဢွၼ်ႁူဝ် ပိုတ်ႇၽုၺ်ႇပၢင်သွၼ်လိၵ်ႈတႆးၶၢဝ်းမႆႈ ၼႂ်းၸႄႈဝဵင်းမၢႆ 19 သီႇပေႃႉၼႆဢေႃႈ။ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 3 ပီ 2026 ၼၼ်ႉ တၢမ်တူဝ်ၽူႈၸတ်းၵၢၼ်ၸႄႈတွၼ်ႈမၢႆ 11 ဢွၼ်ႁူဝ် ၽူႈယႂ်ႇၵူၼ်းလူင်လႄႈ မေႃသွၼ်တင်းသဵင်ႈ ပိုတ်ႇၽုၺ်ႇပၢင်သွၼ်လိၵ်ႈတႆးၶၢဝ်းမႆႈ တီႈဝၢၼ်ႈႁူဝ်မေႃႇ ဢိူင်ႇၵၢင်ႉမေႃႇ ၸႄႈဝဵင်းမၢႆ 19 သီႇပေႃႉသေ ၼႂ်းၼၼ်ႉမီးၽူႈယႂ်ႇၵူၼ်းလူင် ၵေႃႇမတီႇၸႄႈတွၼ်ႈ ၵေႃႇမတီႇၸႄႈဝဵင်း ၸုမ်းမေႃသွၼ် ၸုမ်းလုၵ်ႈႁဵၼ်း ပေႃႈမႄႈၵူၼ်းမိူင်း ႁူမ်ႈတင်းသဵင်ႈ ၽူႈၶိုၼ်ႈႁွတ်ႈၼႆႉ မီးယူႇ 150 ၵေႃႉပၢႆၼႆဢေႃႈ။ တီႈပၢင်ပိုတ်ႇၽုၺ်ႇႁူင်းႁဵၼ်းၼၼ်ႉ ၽူႈၸတ်းၵၢၼ်ၸႄႈတွၼ်ႈမၢႆ 11 မွၵ်ႇလၢတ်ႈၶေႃႈၵႂၢမ်း ပိုတ်ႇပၢင်လႄႈ သပ်းလႅင်းၼႄ လွင်ႈပိုၼ်ႉႁူႉပၢႆးပိင်ႇၺႃႇ တႃႇႁႂ်ႈလုၵ်ႈႁဵၼ်း ပေႃးတေလႆႈလဵပ်ႈႁဵၼ်း ပၢႆးပိင်ႇၺႃႇလီလီသေ ႁႂ်ႈပဵၼ်ၽူႈမီးၼမ်ႉၵတ်ႉၶိုၼ်ႈယႂ်ႇမႂ်ႇသုင်ၼၼ်ႉ လူဝ်ႇပႃး ၼမ်ႉၵတ်ႉလုၵ်ႈႁဵၼ်း ၼမ်ႉၵတ်ႉမေႃသွၼ် ၼမ်ႉၵတ်ႉပေႃႈမႄႈလုၵ်ႈႁဵၼ်း ၸဵမ်ၸိူဝ်းၼႆႉ ႁူမ်ႈၶွမ်းၵၼ် ၸင်ႇတေၸၢင်ႈထိုင်ယိူင်းမၢႆလႆႈ။ လိူဝ်သေၼၼ်ႉ မိူဝ်ႈလိူၼ်ထူၼ်ႈ 3 ဝၼ်းထီႉ 26 ၼၼ်ႉၵေႃႈ ယူႇတီႈၽူႈၸတ်းၵၢၼ်ၸႄႈတွၼ်ႈ ဢွၼ်ႁူဝ် ၽူႈမီးပုၼ်ႈၽွၼ်း ၾၢႆႇတပ်ႉ ၾၢႆႇဢုပ်ႉပိူင်ႇသေ လႆႈၵႂႃႇၸွႆႈထႅမ် ၶိူင်ႈၸႂ်ႉတိုဝ်း ၵၢၼ်ႁဵၼ်းၵၢၼ်သွၼ် တီႈႁူင်းႁဵၼ်း ဝၢၼ်ႈၼွင်ၵၢတ်ႇ ဢိူင်ႇၸၢမ်ၽိူၵ်ႇ ၸႄႈဝဵင်းမၢႆ 19 သီႇပေႃႉ ၸႄႈတွၼ်ႈမၢႆ 11 ၼႆၶႃႈဢေႃႈ။ ၶူဝ်းၶွင်ဢၼ်လႆႈၸွႆႈထႅမ်ၼၼ်ႉၶႃႈ မိူၼ်ၸိူင်ႉၼင်ႇ ပပ်ႉလိၵ်ႈ ပႅၼ်ႇပုၼ်း ၵမ်တႅမ်ႈ ၾႆးသႅင်လႅတ်ႇ ၸဵမ်ၸိူဝ်းၼႆႉၶႃႈ။ ၼႂ်းၶၢဝ်းတၢင်းလိူၼ်ထူၼ်ႈ 3 ၼႆႉ ပၢင်သွၼ်လိၵ်ႈတႆးၶၢဝ်းမႆႈ ၼႂ်းၼႃႈတီႈၸႄႈဝဵင်းမၢႆ 19 သီႇပေႃႉၼႆႉ လႆႈပိုတ်ႇၽုၺ်ႇယဝ်ႉၵဝ်ႈတီႈသေ ႁူင်းႁဵၼ်းၸိူဝ်းဢၼ်ဢမ်ႇပႆႇလႆႈပိုတ်ႇၽုၺ်ႇ ၼႂ်းၸႄႈတွၼ်ႈမၢႆ 11 ၸိူဝ်းၼႆႉၼႆၵေႃႈ တေသိုပ်ႇပိုတ်ႇၽုၺ်ႇၵႂႃႇထႅင်ႈယူႇ ဝႃႈၼႆၶႃႈဢေႃႈ။ ၼင်ႇႁိုဝ်ၵူၼ်းၼုမ်ႇပေႃးတေလူင်ႉလႅၼ်ႇ လိၵ်ႈလၢႆးပၢႆးပိင်ႇၺႃႇ ၵူႈၽႃႇသႃႇ ၵူႈပၢႆးပၢႆးလႄႈ ဢိၵ်ႇပႃးလွင်ႈတႆးပိုၼ်းတႆး ၵၢၼ်ယဵင်ႇငႄႈၾိင်ႈထုင်းတႆး ၸဵမ်ၸိူဝ်းၼႆႉၼၼ်ႉ ယူႇတီႈႁွင်ႈၵၢၼ်ၾၢႆႇပၢႆးပိင်ႇၺႃႇ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸင်ႇလႆႈၶတ်းၸႂ်ၵွင်ႉသၢၼ်ၸွမ်းၸုမ်းၾၢႆႇပၢႆးပိင်ႇၺႃႇ လၢႆတီႈလၢႆတၢင်း ဢိၵ်ႇပႃး ၼႂ်းမိူင်းၼွၵ်ႈမိူင်းသေ ပူၵ်းပွင်ပၼ်ပၢႆးပိင်ႇၺႃႇၵူၼ်းၼုမ်ႇတႆး ႁႂ်ႈပေႃးၶိုတ်းၸၼ်ႉၶိုၼ်ႈယႂ်ႇၵႂႃႇ ၼႂ်းၶၢဝ်းမိူဝ်းၼႃႈလႄႈ ၶတ်းၸႂ်ပၼ်ပႃး ၵူၼ်းၼုမ်ႇဝၼ်းမိူဝ်ႈၼႆႉ ႁႂ်ႈလႆႈပဵၼ်မႃးၽူႈဢွၼ်လီ မီးၼမ်ႉၵတ်ႉၵူႈပၢႆးပၢႆး တႃႇဝၼ်းမိူဝ်းၼႃႈ ၸဵမ်ၸိူဝ်းၼႆႉယူႇယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ SSPP တၢင်ႇဝႆႉၼႆၶႃႈဢေႃႈ။ ၶႃႈႁဝ်းသၢႆမွၵ်ႇႁွမ် ၵႆႉၵႆႉလႆႈငိၼ်း ၵဵဝ်ႇၵပ်းလူၺ်ႈလွင်ႈဝႃႈ ၸႄႈဝဵင်းမၢႆ 19 ဢမ်ႇၼၼ်ၵေႃႈ ၸႄႈဝဵင်းမၢႆၼၼ်ႉမၢႆၼၼ်ႉ ၸႄႈတွၼ်ႈမၢႆၼႆႉမၢႆၼႆႉ ႁဵတ်းၼႆၼေႃႈ။ ဢၼ်ၼႆႉၵေႃႈ လီသူၼ်ၸႂ်ၶႃႈၼေႃႈ။ ပိူၼ်ႈၼပ်ႉၸိူင်ႉႁိုဝ် ယဝ်ႉၵေႃႈ မၼ်းမီးပိူင်ၸိူင်ႉႁိုဝ်ဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ သင်ဝႃႈမီးပီႈၼွင်ႉႁဝ်းၶႃႈ ၶႂ်ႈသျႄး ဢမ်ႇၼၼ်ၵေႃႈ ၶႂ်ႈမွၵ်ႇလၢတ်ႈၼႄပၼ် ႁႂ်ႈႁဝ်းႁႃးပေႃးလႆႈႁူႉၸွမ်းၼႆၵေႃႈ တႅမ်ႈမႃးပၼ် သပ်းလႅင်းၼႄမႃးပၼ်သေၵမ်းၼႆၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၼႆၶႃႈ။ ဢေႃႈ မႂ်ႇသုင်ၶႃႈ။